ၸၢၼ်း ၸၢၼ်းဢႃႈ။ မႂ်းတၼ်းႁႃႉမႃး။ ဢိူဝ်ႈ တၼ်းယူႇၵူၺ်း။ မီးလွင်ႈသင်ဢႃႈ။ ၶႂ်ႈမီးလွင်ႈဢၵူဝ်းမႂ်းဢိတ်းၼႃႇ။ လွင်ႈသင်လႃႇ လၢတ်ႈမႃးတူၺ်းလႄႈ။ ၶႂ်ႈယွၼ်းႁိမ်ငိုၼ်းမႂ်းဢိတ်းၼႃႇ မီးဝႃႈ။ ၼႆႉမႂ်းၵေႃႈသုမ်းမၢၵ်ႇၵိင်ႇလွႆမႃးထႅင်ႈႁိုဝ်ၼႆ။ မႂ်းတေလူဝ်ႇမွၵ်ႈၵႃႈႁိုဝ်ဢႃႈ။ 5,000 ဢႃႈ။ 500,000။ ႁႃး 500,000။ မႂ်းႁႅမ်ၵႂႃႇတၢႆသေယဝ်ႉ ယူႇမိူဝ်ႈ ၵဝ်ဢမ်ႇမီးပၼ်မႂ်းလူး။ ၸႂ်ႈယူႇမႃးၸၢၼ်း။ ႁိူၼ်းမႂ်းၵေႃႈ လင်ယႂ်ႇပဵၼ်ၼႆမႃး ဢမ်ႇမီးလႃႇမႃး။ ဢဝ်လွင်ႈတႄႉမၼ်းၼႃႇ။ ထိုင်ၵဝ်မီး ၵဝ်ၵေႃႈဢမ်ႇပၼ်မႂ်းလူး။ မႂ်းတူၺ်းတူဝ်မႂ်းမိူဝ်ႈလဵဝ်ၼႆႉလူး။ လူတ်ႉမႂ်းၵေႃႈၵႃႈယိုတ်ႉ၊ ႁိူၼ်းမႂ်းၵေႃႈၶၢႆၵိၼ်၊ မေးမႂ်းၵေႃႈပၢႆႈၵႂႃႇၸွမ်းၽူဝ်မႂ်ႇ။ ပေႃးၵဝ်ပၼ်မႂ်းႁိမ်ဢႃႈ မႂ်းတေၸၢင်ႈတႅၼ်းၵဝ်ၶိုၼ်းႁိုဝ်ႁႃႉ။ ဢဝ်ၸၢၼ်း ႁဵတ်းသင်မႂ်းဢမ်ႇလၢတ်ႈမႂ်းၼႆလႃႇ။ မႂ်းဢမ်ႇတွင်းဢဝ် မႂ်းတုၵ်ႉၶၼႆႉ။ ၵဝ်ဢမ်ႇၸႂ်ႈႁႃႉ ၸွႆႈထႅမ်မႂ်း။ ႁႄႇလူဝ်ႇ ယုမ်ႉ၊ မႂ်းတေမီးၶၢဝ်းယၢမ်းႁႂ်ႈၵမ်းႁႃႉမႃး။ ၵဝ်မီးလွင်ႈၶႂ်ႈဢၵူဝ်းမႂ်းဢိတ်းၼိုင်ႈ။ ဢိူဝ်ႈ လႆႈၵႂႃႇ လႆႈၵႂႃႇ။ ၵမ်းမႂ်းမႃးႁႃၵဝ်တီႈၼႃႈႁိူၼ်းၵွၼ်ႇလႆႈၼႃႈ။ ဢိူဝ်ႈ ဢိူဝ်ႈ ၵမ်းၵဝ်တေၶဝ်ႈၵႂႃႇႁႃမႂ်းၼႃႈ။ ဢိူဝ်ႈ ဢူဝ်ႇၶေႇ ဢူဝ်ႇၶေႇ။ ဢိူဝ်ႈ မႃးၸၢၼ်း။ ဢိူဝ်ႈ ဢိူဝ်ႈ မႃး။ ဝႃႈႁိုဝ်မႃး မႃးႁႃၵဝ်ထိုင်တီႈၼႆႈ။ ၵဝ်ဝႃႈ ၵဝ်ၵေႃႈမႃးႁဵတ်းၵၢၼ်ၵဵင်းမႆႇၼႆႉလႆႈ 2 ပီယဝ်ႉၼႃႇ။ ပေႃးၵဝ်တိုၵ်ႉႁဵတ်းၵၢၼ်ပဵၼ်လုၵ်ႈၼွင်ႉပိူၼ်ႈၵႂႃႇၼႆတိၵ်းတိၵ်းဢႃႈ ၵဝ်ဢမ်ႇမီးတၢင်းတေမီးငိုၼ်းမီးၶမ်းလႆႈပေႃးဢႃႈ။ ၵဝ်ၵေႃႈလႄႈ ဝူၼ်ႉဝႃႈ ၶႂ်ႈပိုတ်ႇလၢၼ်ႉၵႃႇၾႄႇ ပဵၼ်ႁၢင်ႈၸဝ်ႈၵဝ်ႇၼႆၵႂႃႇ။ ၵေႃႈလႄႈ ၶႂ်ႈဢၵူဝ်းမႂ်း ႁိမ်ငိုၼ်းမႂ်းဢိတ်း။ မၼ်းၶၢတ်ႇထႅင်ႈၵႃႈႁိုဝ်ဢႃႈ။ 20,000 ၼႃႇ။ 200,000။ မၼ်းတွင်ႈၼွင်ႉတႃႉလူး ဢူႈ ၵဝ်ဢူၼ်းၶဝ်ႈပၼ်းၶျီးမႃး။ ၸူဝ်းမၼ်းၼႃႇ တႆးၵေႃႉၼႃႇ။ မၼ်းပဵၼ်ႁၢင်ႈတေႃႇတႆးၵေႃႉၵၼ်လူးမေႃႈ။ မႃးၵိၼ်ၶဝ်ႈၼႆႉ။ မႃးလႆႈၵိၼ်ၼႆႉ တွင်ႉမႆႈၶဝ်ႈယဝ်ႉၼႆႉ။ ၵိၼ်ၶဝ်ႈ လၢၼ်ႉပိုတ်ႇမႂ်ႇမီးပုၼ်ႉၼႆႉ။ ၵႂႃႇ ပႆၼၼ်ႉၵေႃႈ။ သင်မႂ်းလၢတ်ႈမႃးၼႆလႃႇ။ မီးၼမ်ႉၸႂ်ပၼ်ၵဝ်ဢိတ်းၵႃႈ။ ၼမ်ႉၸႂ်ၼႆႁႃႉ။ ၼမ်ႉၸႂ်ဢႃႈၵေႃႈမီး တႄႉၵေႃႈမီးပၼ်ၵူၼ်းၸိူင်ႉမႂ်းၼႆႉ။ ပေႃးၵဝ်ပၼ်မႂ်း မႂ်းၵေႃႈဢမ်ႇၸၢင်ႈတႅၼ်းၵဝ်ၶိုၼ်းလႆႈလူး။ မၼ်းၵေႃႈမိူၼ်ၵဝ်ဢဝ်ငိုၼ်းၵႂႃႇၽဝ်ပဵၼ် လဵၼ်ႈပႅတ်ႈလၢႆလၢႆၵေႃႈႁိုဝ်လႃႇ။ ၼႂ်းမိူဝ်ႈၼၼ်ႉၼႃႇ တီႈၵဝ်ၵႂႃႇႁႃမႂ်းဢႃႈ ၵွပ်ႈပိူဝ်ႈမိူဝ်ႈၼၼ်ႉ မႂ်းမီးငိုၼ်းမီးၶမ်း။ မိူဝ်ႈလဵဝ်ၼႆႉလူး မၼ်းဢမ်ႇမီးသင်။ မၼ်းဢမ်ႇမိူၼ်မိူဝ်ႈၵွၼ်ႇယဝ်ႉ။ ၼႃႈ ဢၢႆႈၸၢၼ်းၼႃႈ ၵဝ်တွင်းပၢၼ်ႇမႂ်းၵေႃႈလႆႈဢႃႈ၊ ၵဝ်တိူဝ်းၶဝ်ႈဢၢႆႈဢိူဝ်ႈ။ ပေႃးၼၼ် ၵဝ်ယွၼ်းႁိမ်မႂ်း 300,000 ၵေႃႈလႆႈ။ 300,000? မႂ်းတူၺ်းၸိုင် ပွတ်းဢွၼ်ႇတႆးဝၢၼ်ႈၼွၵ်ႈ ၼမ်ယၢင်ႇယဝ်ႉဢၢႆႈၼႆႉ။ တႄႇႁၼ်ဝႃႈ မႂ်းပဵၼ်တႆးၵေႃႉၵေႃႈ ၼႆႉ 500။ ဢၼ်ၼႆႉ ဢမ်ႇတွင်ႈတႅၼ်းၵဝ်ၼႃႈ။ ဢဝ်ၵႂႃႇႁႃသိုဝ်ႉၶဝ်ႈသဵၼ်ႈၶဝ်ႈသွႆး သႃႇသူမ်ႈသႃႇၶူမ်ႁင်ၵေႃႈလႆႈ တွၵ်ႇသႂ်ႇမႂ်း ၵမ်းၼႆႉ တွင်ႉမႆႈၶဝ်ႈတၢႆဢႃႈ။ ဢၢႆႈသၢၼ် မႂ်းႁဵတ်းပူၼ်ႉတီႈၼႃႇဢၢႆႈဢိူဝ်ႈ။ လႆႈၵႂႃႇ တၢင်းပႆၵူၼ်းႁဝ်း တိုၵ်ႉထႅင်ႈၵႆဢၢႆႈဢိူဝ်ႈ။ ယႃႇလူမ်ႉမိူၼ်ၵဝ်ႁၼ်ၵေႃႈပေႃး။ ယဝ်ႉ ဢၼ်လီၵေႃႈ ယၢမ်ႈၸွႆႈထႅမ်မႂ်းဢႃႈ။ ဝႆႉမိူၼ်ၼင်ႇၵဝ်ဢွႆႇၶဝ်ႈမႃးၵေႃႈလႆႈဢႃႈ။ ၵမ်ႈလူမ်ႉလေႃး ၶၢဝ်းၽူၼ်ၵေႃႈ ဢမ်ႇဢွၵ်ႇၶိုၼ်း။ ၸူမ်းမႃးၼႃႈ တီႈမႂ်းၼွင်ႇတႃႉၵဝ်ဢႃႈ။ မိူဝ်းႁိူၼ်းၵေႃႈ မိူဝ်းလွႆးလွႆးၼႃႇ၊ ယႃႇပေလူမ်ႉ ၵႃႈႁူင်းယႃမၼ်းၵၢတ်ႇဢႃႈ။ ႁႄႇလူဝ်ႇၶႃႈ ပီႈၽေႃးၵႃႉ။ ဢေႃႈ မိူဝ်ႈလဵဝ်ၼႆႉ မီးလွင်ႈတေဢၵူဝ်းပီႈဢိတ်းၼေႃႈ။ ဢေႃႈ လဵဝ်ၶႃႈမႃးမီးၼႃႈႁိူၼ်းပီႈၽေႃးၵႃႉၼႆႉဢေႃႈ။ ဢေႃႈ ၶႃႈ ၶႃႈ လႆႈဢေႃႈ။ ဢိူဝ်ႈ မႃးဝႃႈယုင်ႈ။ ဢေႃႈ မႃးၼင်ႈၵွၼ်ႇၼႃႈ မႃးၼင်ႈၵွၼ်ႇၼႃႈ။ မီးလွင်ႈတၢင်းသင်ဢေႈ မိူဝ်ႈၵႆႈထူဝ်းမႃးၵဝ်။ ၶႃႈမီးလွင်ႈတူၵ်းၸႂ်ၼေႃႈ ပီႈၽေႃးၵႃႉ။ မိူဝ်ႈလဵဝ်ၼႆႉ လူတ်ႉၶႃႈၵေႃႈၺႃးယိုတ်း၊ ၵၢၼ်ငၢၼ်းၶႃႈၵေႃႈ ဢမ်ႇပဵၼ်လႆႈ။ ၵႃးၶႃႈ ငိုၼ်းၵဵပ်းၶႃႈၼႆႉ လွင်ႈသုမ်းမူတ်းယဝ်ႉ။ ၶႃႈဢမ်ႇလိူဝ်သင်ဢေႃႈ ပီႈၽေႃးၵႃႉ။ တႄႉၶႃႈၶႂ်ႈၸၢမ်းတူၺ်းထႅင်ႈၵမ်း၊ ၶႃႈတေဢဝ်ထႅင်ႈၵမ်း၊ ၶႃႈတေဢမ်ႇႁဵတ်းတူဝ်ပႅတ်ႈလၢႆမိူၼ်ၼႆၶႃႈ။ ပီႈၽေႃးၵႃႉ ၸွႆႈၶႃႈထႅင်ႈလႆႈႁႃႉ၊ ၶႃႈၶႂ်ႈလႆႈငိုၼ်းထုၼ်းၼေႃႈ။ မႂ်းၶႂ်ႈလႆႈၵႃႈႁိုဝ်ဢႃႈ။ ၶႃႈၶႂ်ႈလႆႈ 500,000 ၼေႃႈ။ ႁႃး 500,000။ ဢေႃႈ 500,000 ဢေႃႈ။ ၵေႃႈမီးယူႇၼၼ်ႉၵေႃႈလူး။ လီၼႄႇ ၵေႃႈလႆႈႁႃတၢင်းၸွႆႈထႅမ်မႂ်းတူၺ်းၵႂႃႇ။ ပေႃးၼၼ်ၵေႃႈ တႄႉၶႃႈ ယွၼ်ႉဝႃႈမႂ်းပဵၼ်ၼွင်ႉၵဝ်ၵေႃႉၼိုင်ႈ ပေႃးၼၼ် တႄႉၶႃႈ ၸွမ်းယႂ်ႇၼမ်ၼမ် ပီႈၽေႃးၵႃႉဢိူဝ်ႈ။ ၵူၺ်းၼႃႇ မႂ်းတေလႆႈပၼ်ၶေႃႈမၼ်ႈၵႅၼ်ႇၵဝ်ဝႆႉၼႃႇ။ မႂ်းယႃႇပေၵႂႃႇတေႃႇၵႂႃႇလွင်းထႅင်ႈ။ ဢေႃႈ ၶႃႈဢမ်ႇတေႃႇၵႂႃႇလွင်းထႅင်ႈၶႃႈ။ ၸူမ်းၶႃႈၼႃႈ။ ပီႈၽေႃးၵႃႉ မႃးၼႆႉၶႃႈ။ ဢိူဝ်ႈ တၢင်းၼႆႉ ဢိူဝ်ႈ ၼႃႈ တၢင်းၼႆႉ။ ႁႄႇလူဝ်ႇ မႃးႁွတ်ႈထိုင်ၼႆႉ။ ဢေႃႈ ထိုင်ႁႂ်ႈၵမ်းယဝ်ႉၶႃႈ။ ပႆႇႁိုင်ၵေႃႈႁိုင်ၵေႃႈ။ ယူႇလီၵိၼ်ဝၢၼ်ၼေႃႈ မိူဝ်ႈလဵဝ်ၼႆႉၼေႃႈ။ ယူႇလီၵိၼ်ဝၢၼ်ၶႃႈ။ မၼ်းမီးလွင်ႈတၢင်းၸိူင်ႉႁိုဝ် မုင်ႈႁွင်ႉၵႂႃႇမႃးမိူဝ်ႈၼႆႉ။ ၵမ်းမူတ်းလႃႈ။ ၶႃႈသင်ႇၶဝ်ႈသင်ႇၽၵ်းၵိၼ်ၵွၼ်ႇၼႄႈ။ ၵမ်းၼႃႈ။ ဢူၺ်း ၼွင်ႉ ၼွင်ႉ သင်ႇၶဝ်ႈၶႃႈ။ ပႆၵမ်း။ ဢိူဝ်ႈ ပီႈၽေႃးၵႃႉ တီႈၶႃႈၸူဝ်းပီႈမႃးမိူဝ်ႈၼႆႉၵေႃႈ ၶႃႈလႆႈမႃးၶွပ်ႇၸႂ်ပီႈ တီႈမိူဝ်ႈၶႃႈဢမ်ႇမီးသင် ၶႃႈတုၵ်ႉၶ ပီႈၵေႃႈမႃးယိုၼ်ႈမိုဝ်းမႃးၸွႆႈထႅမ်ၶႃႈ ႁဵတ်းႁႂ်ႈၶႃႈလႆႈလုၵ်ႉလႆႈထႅင်ႈၵမ်း။ ၼႂ်းဝတ်းၼႆႉ မီးငိုၼ်းယူႇ 1 လၢၼ်ႉၼႃႇ။ 500,000 ပဵၼ်တီႈၶႃႈႁိမ်ပီႈၽေႃးၵႃႉ၊ ထႅင်ႈ 500,000 ၼႆႉ ပဵၼ်ၼမ်ႉၸႂ်တီႈၶႃႈပၼ်ပီႈ။ ပီႈႁပ်ႉဝႆႉၼႃႇ။ ပီႈႁပ်ႉဝႆႉဢမ်ႇလႆႈလူး ငိုၼ်းဢၼ်ၼႆႉ။ ၶဝ်ဝႃႈယဝ်ႉ မႂ်းတိုၼ်းၸူးၵဝ်မႃးၵိၼ်ၶဝ်ႈမဵဝ်းလဵဝ်။ ငိုၼ်းဢၼ်ၼႆႉ မႂ်းဢမ်ႇလူဝ်ႇမႃးပၼ်ၵဝ်ၼႃႇ။ မႂ်းပႂ်ႉပၼ်ၸဝ်ႈၶွင်မၼ်းဢဝ်လႄႈ။ ၵမ်းၸဝ်ႈၶွင်မၼ်းတေမႃးယူႇ။ ဢေႃႈ။ ဢိူဝ်ႈ သၢၼ်း မႃးလႄႈ။ မႃးလႄႈ မႃးၼင်ႈၵွၼ်ႇ။ ပီႈၽေႃးၵႃႉ ငိုၼ်းတီႈပီႈၽေႃးၵႃႉပၼ်ၶႃႈႁိမ်ၼႆႉ ပဵၼ်ငိုၼ်းဢၼ်ၼႆႉဢႃႈ။ ဢိူဝ်ႈ ငိုၼ်းမၼ်းၼႆႉဝႃႈ။ မၼ်းၵၼ်ႁိုင် ယူႇလီယူႇႁႃႉ တႄႉၵေႃႈ။ မၼ်းဢီႈသင်ၼႆႉ။ ဢိူဝ်ႈ ႁႄႇလူဝ်ႇ ပီႈၽေႃးၵႃႉ။ မိူဝ်ႈၵႆႈ ယုမ်ႉမၼ်းမႃးႁိမ်ငိုၼ်းၶႃႈၼႆႉ တႄႉၶႃႈဢမ်ႇလႆႈပၼ်မၼ်းၼႃႇ။ ပေႃးဝႃႈၶႃႈပၼ်မၼ်းၼႃႇ မၼ်းၵေႃႈတေဢဝ်ၵႂႃႇလွင်းသုမ်းလဵၼ်ႈမူတ်း။ ၵမ်းမၼ်းၵေႃႈတေထူဝ်းႁႃပီႈၵႂႃႇၵႃႈ။ ဢိူဝ်ႈ ပေႃးမၼ်းႁိမ်ငိုၼ်းပီႈ ပီႈၵေႃႈပၼ်ၼႆၼႃႇ။ လွင်ႈငိုၼ်းပီႈၵေႃႈၶိုၼ်းမႃးၵႂႃႇၶႃႈၼႄႇ။ ၶႃႈဝူၼ်ႉဝႃႈ မၼ်းႁၼ်ပီႈပဵၼ်ၵူၼ်းလူင်ၵေႃႉၼိုင်ႈဢႃႈ၊ မၼ်းတေဢမ်ႇႁတ်းဢဝ်ငိုၼ်းပီႈၵႂႃႇတေႃႇၵႂႃႇလွင်းလဵၼ်ႈမူတ်းလူး။ ဢေႃႈ ဢေႃႈၶႃႈ ဢေႃႈၶႃႈ။ မိူဝ်ႈဝၼ်းတီႈၵဝ်တုၵ်ႉၶ မႂ်းၸွႆႈလိူဝ်ၵဝ်၊ ယဝ်ႉဝၼ်းတီႈမႂ်းတိုၵ်ႉ မႂ်းထၢင်ႇဝႃႈၵဝ်တေယူႇလၢႆလၢႆႁႃႉ။ ဝၼ်းၼၼ်ႉ ပေႃးၵဝ်ဢမ်ႇလႃႇမႂ်း မႂ်းၵေႃႈႁဵတ်းတူဝ်မႂ်းပႅတ်ႈလၢႆ ပဵၼ်ၶီႈလဝ်ႈၶီႈလွင်ႈၵႂႃႇၵူႈဝၼ်း။ ယုမ်ႉ ယႃႇဝႃႈတႄႉ 500,000 လႃႈ၊ 5 လၢၼ်ႉၵေႃႈပၼ်မႂ်းလႆႈ။ တႄႇပေႃးၵဝ်ပၼ်မႂ်းၼႂ်းဝၼ်းၼၼ်ႉ မႂ်းၵေႃႈတေၵႂႃႇလွင်းသုမ်းပႅတ်ႈႁႂ်ႈမူတ်း။ ၵဝ်ပွင်ႇၸႂ်တႄႉၵေႃႈ ဝၼ်းၼၼ်ႉၵဝ်တူၺ်းမႂ်းၽိတ်းပိူင်ႈၵႂႃႇ။ ၸူမ်းဢဝ်တႄႉၵေႃႈ တီႈမႂ်းလႃႇၵဝ်ဝၼ်းၼၼ်ႉ။ ပေႃးဢမ်ႇလႆႈၵမ်ႉလႃႇမႂ်းဝၼ်းၼၼ်ႉၵေႃႈ ႁဵတ်းႁႂ်ႈၵဝ်မီးႁႅင်း ၶတ်းၸႂ်မိူၼ်ဝၼ်းၼႆႉထႅင်ႈ။ ၸူမ်းဢဝ်တႄႉၵေႃႈ။ ဢိူဝ်ႈ သူသင်ႇၶဝ်ႈၵၼ်ၼေႃႈၼႆႉ။ သင်ႇဢဝ်လႄႈ။ တွင်ႉပႆၶဝ်ႈၼေႃႈၵေႃႈ။ ပႆႇမႃးၵၼ်ၼၼ်ႉမႃး။ ဢိူဝ်ႈ မႃးလူး။